မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 6 လိူၼ်ထူၼ်ႈ 7 ပီ 2026 ၼႆၶႃႈလႄႈ ၶၢဝ်ႇလႄႈ ဢီးပူဝ်ႇတၢင်း သွင်ႁူဝ်ၶေႃႈၶၢဝ်ႇ မိူင်းတႆး မိူင်းထႆးသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ လၢၼ်မႄႈသၢႆ တီႉၺွပ်းလႆႈ ယႃႈၶႄႇပၢၵ်ႇဝၢႆး 10 ၵီႇလူဝ်ႇလႄႈ ယႃႈမႃႉ 600,000 တီႈၵူၼ်းမိူင်းမၢၼ်ႈၵေႃႉၼိုင်ႈ။ ႁူဝ်ၶေႃႈၶၢဝ်ႇထီႉသွင် SNA ဢဝ်ႁႅင်းသိုၵ်း ၶဝ်ႈတိုၵ်းသိမ်းဢဝ် တပ်ႉပၢင်သဝ်း သိုၵ်း KIA လႄႈ PDF တီႈႁိမ်းဝဵင်းလူင်တူင်ႈ ၼႂ်းထုင်ႉၼွင်လူင် မႄႈမၢႆႈ ဝႃႈၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ လၢၼ်မႄႈသၢႆ တီႉၺွပ်းလႆႈ ယႃႈၶႄႇပၢၵ်ႇဝၢႆး 10 ၵီႇလူဝ်ႇလႄႈ ယႃႈမႃႉ 600,000 တီႈၵူၼ်းမိူင်းမၢၼ်ႈၵေႃႉၼိုင်ႈၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 5 7 လိူၼ် 2026 ၼႆႉ ၸဝ်ႈၼႃႈတီႈ ၽၢႆႇႁူမ်ႇလူမ်ႈ ၵဵတ်ႉလၢၼ်ႇ သွင်ၽင်ႇမိူင်း ဢၼ်မီးတီႈၼိူဝ်ၶူဝ်မႄႈသၢႆ တႃႈၶီႈလဵၵ်းၶဝ် တီႉၺွပ်းလႆႈ ယႃႈမဝ်းၵမ် ၶေႇတႃႇမိၼ်ႇ ပၢၵ်ႇဝၢႆး 11 ၵီႇလူဝ်ႇလႄႈ ယႃႈမႃႉ 600,000 တီႈၵူၼ်းမိူင်းမၢၼ်ႈၵေႃႉၼိုင်ႈၼႆယဝ်ႉ။ ၸဝ်ႈၼႃႈတီႈ ပလိၵ်ႈႁၢၼ် ၽၢႆႇၵဵပ်းၶွၼ်ႇ လၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈၼႂ်းဝၼ်းထီႉ 5 7 လိူၼ် 2026 ယၢမ်းၵၢင်ၼႂ် မွၵ်ႈ 10 မူင်းပၢႆ 40 မိၼိတ်ႉၼၼ်ႉ ၽွင်းတိုၵ်ႉၵူတ်ႇထတ်း ၵူၼ်းၶဝ်ႈဢွၵ်ႇလႄႈ ၶူဝ်းလဵင်းၶဝ်ယူႇၼၼ်ႉ မီးလွင်ႈထၢင်ႇထိူမ် ထူင်ၼဵင်ႈႁႅင်ႈ ဢၼ်မီးမိၵ်ႈမၢႆ လၢဝ်ႁႃႈလူင်လႄႈ မိၵ်ႈမၢႆ 93 တူဝ် ဢၼ်သႂ်ႇမႃးၼႂ်းသၢၵ်ႈ မၢၵ်ႇမႆႉလႄႈ ၽၵ်းၶဵဝ် ၼိူဝ်လူတ်ႉသၢမ်လေႃႉလမ်းၼိုင်ႈ ဢၼ်လုၵ်ႉၽင်ႇတၢင်းတႃႈၶီႈလဵၵ်းၶဝ်ႈမႃးလႄႈ ၸင်ႇလႆႈၵူတ်ႇထတ်းတူၺ်း ၶူဝ်းဢၼ်ပႃးၼၼ်ႉၼၼ်ႉ တင်းသဵင်ႈဝႃႈၼႆ။ ၸင်ႇၼၼ် လႆႈထူပ်းႁၼ် ၼဵင်ႈႁႅင်ႈ သီၶဵဝ်လႄႈ သီလိူင်ၶမ်း တင်းသဵင်ႈ ပၢၵ်ႇပၢႆၸဵတ်းထူင်။ မိူဝ်ႈၵီႈထူင်ၸိူဝ်းၼၼ်ႉတူၺ်းၸိုင် ၸင်ႇလႆႈႁၼ်သႂ်ႇယႃႈမဝ်းၵမ် ဢၼ်ပဵၼ်ၶေႇတႃႇမိၼ်ႇ ၼမ်ႉၼၵ်း ပၢၵ်ႇပၢႆ 11.8 ပၢၵ်ႇပၢႆ 15 ၵီႇလူဝ်ႇၵရမ်ႇလႄႈ ယႃႈမႃႉ 600,000 မဵတ်ႉၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၸဝ်ႈၼႃႈတီႈၶဝ် တီႉၺွပ်းဝႆႉ ၵူၼ်းႁေႃႈလူတ်ႉသၢမ်လေႃႉ ၸိုဝ်ႈႁွင်ႉဝႃႈ ၶုၼ်တဵင်းဢူး ဢႃႇယု 42 ပီ ပဵၼ်ၵူၼ်းမိူင်းမၢၼ်ႈသေ တိုၵ်ႉၵူတ်ႇထတ်းသပ်းသေးထႅင်ႈယူႇ။ မိူဝ်ႈၼႂ်းဝၼ်းထီႉ 4 7 လိူၼ် 2026 ၼၼ်ႉၼႆၵေႃႈ ၸဝ်ႈၼႃႈတီႈ ပလိၵ်ႈႁၢၼ် ၸႄႈဝဵင်းမႄႈတႅင် ၸႄႈတွၼ်ႈၵဵင်းမႂ်ႇၶဝ် တီႉၺွပ်းလႆႈ ယႃႈမႃႉ 5 လၢၼ်ႉပၢႆ ဢၼ်သႂ်ႇဝႆႉၼႂ်းထူင် ဢၼ်မီးလိၵ်ႈမၢၼ်ႈ တႅမ်ႈဝႆႉဝႃႈ ၼၵႃးၼီႇ ဢၼ်လုၵ်ႉတၢင်းလႅၼ်လိၼ်ၶဝ်ႈမႃးၼၼ်ႉ မိူၼ်ၵၼ်ဝႃႈၼႆ။ မိူဝ်ႈယၢမ်းၵၢင်ၼႂ်ၸဝ်ႉ 4 မူင်းၶိုင်ႈၼၼ်ႉၵေႃႈ ၸဝ်ႈၼႃႈတီႈ ႁၢႆးလၢတ်ႈလမ်းၼိုင်ႈ ဢၼ်လုၵ်ႉတၢင်းၸႄႈဝဵင်း ဝဵင်းႁႅင် လႅၼ်လိၼ်သေ ၶဝ်ႈမႃးၼႂ်းပိုၼ်ႉတီႈဝၢၼ်ႈမိူင်းၶွင် ၸဝ်ႈၼႃႈတီႈလမ်းၸွမ်းသေ မႃးၶိုတ်းတီႈဝၢၼ်ႈပုင်ႇသႅင်ထွင်း ဢိူင်ႇၶီႈလဵၵ်း ၸႄႈဝဵင်းမႄႈတႅင်။ ၵူၺ်းၵႃႈ ၵူၼ်းႁေႃႈၵႃး ဢဝ်ၵႃးမၼ်းၵိုတ်းဝႆႉႁိမ်းတၢင်းသေ လႅၼ်ႈပၢႆႈပႅတ်ႈၼႂ်းထိူၼ်ႇ။ ၼႂ်းၵႃးၼၼ်ႉၵေႃႈ ၸင်ႇလႆႈႁၼ်ထူင်ဢၼ်မီးလိၵ်ႈမၢၼ်ႈ ၼၵႃးၼီႇ 23 ထူင် ၼႂ်းမၼ်းပႃးယႃႈမႃႉတင်းသဵင်ႈ 5,200,000 မဵတ်ႉ။ မိူဝ်ႈၼႃႈၼႆႉ ၸဝ်ႈၼႃႈတီႈၶဝ် တီႉၺွပ်းလႆႈ လူတ်ႉၶိူင်ႈလမ်းၼိုင်ႈ ဢၼ်ပႂ်ႉပၢၵ်ႈၼႄတၢင်းၵႃးလမ်းၼၼ်ႉ။ ၵူၼ်းႁေႃႈလူတ်ႉၶိူင်ႈတႄႉ လၢတ်ႈဝႃႈ ၼႃႈတီႈမၼ်းတႄႉ တူၺ်းပၼ်သဵၼ်ႈတၢင်းလၢၼ်ႇၵူတ်ႇထတ်းၵူၺ်း လႆႈၵႃႈၸၢင်ႈ 6,000 ဝၢတ်ႇ ဝႃႈၼႆၶႃႈဢေႃႈ။ မိူင်းထႆးၵေႃႈ ၵူတ်ႇထတ်းႁၢဝ်ႈႁႅင်း တႄႉတႄႉဝႃႈဝႃႈၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈယႃႈမဝ်းၵမ် ဢမ်ႇဝႃႈတေပဵၼ်လွင်ႈႁႅင်းၵၢၼ် ၸိူဝ်းၼႆႉၶႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ SNA ဢဝ်ႁႅင်းသိုၵ်း ၶဝ်ႈတိုၵ်းသိမ်းဢဝ် တပ်ႉပၢင်သဝ်းသိုၵ်း KIA PDF တီႈႁိမ်းဝဵင်းလူင်တူင်ႈ ၼႂ်းထုင်ႉၼွင်လူင် မႄႈမၢႆႈ ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 2 7 လိူၼ် 2026 တွၼ်ႈယၢမ်းၵၢင်ၼႂ် 8 မူင်းၼၼ်ႉ ယူႇတီႈငႃးသိုၵ်း တပ်ႉသိုၵ်းတႆး SNA လႄႈ သိုၵ်းၵူၼ်းမိူင်း ႁူမ်ႈၵၼ်သေ ၶဝ်ႈလေႃႇတိုၵ်းသိမ်းဢဝ် တပ်ႉပၢင်သဝ်းသိုၵ်း KIA PDF ဢၼ်မီးဝႆႉတီႈႁိမ်းဝဵင်းလူင်တူင်ႈ ထုင်ႉၼွင်လူင် မႄႈမၢႆႈ ၸႄႈမိူင်းယၢင်း ၼႃႈလိၼ်ပီႈၼွင်ႉတႆးလႅင်ၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ပၢင်တိုၵ်းဢၼ်ပဵၼ်ၵႂႃႇမိူဝ်ႈဝႃးၼႆႉ ၽၢႆႇသိုၵ်းတႆး SNA ၶဝ်ႈသိမ်းဢဝ်လႆႈ တပ်ႉပၢင်သဝ်း KIA PDF သွင်တီႈ ဢၼ်မီးတီႈပိုၼ်ႉတီႈဢၼ်ႁွင်ႉဝႃႈ ၵုင်းပတ်ႉတမျႃးလႄႈ ၵုင်းႁူဝ်ၽႃ ဢၼ်မီးႁိမ်းဝဵင်းၼၼ်ႉ ၽၢႆႇ KIA PDF တၢႆသီႇၵေႃႉသေဢမ်ႇၵႃး သိမ်းလႆႈပႃးၶိူင်ႈၵွင်ႈၵၢင်ႇ ၵမ်ႈၽွင်ႈ လႆႈႁူႉၼင်ႇၼႆ။ ၵုင်းပတ်ႉတမျႃးၼႆႉ မီးၽၢႆႇလင်ႁူင်းယႃဝဵင်းလူင်တူင်ႈ ဢၼ်ၸုမ်း KIA PDF ၶဝ် ဢၢၼ်းႁၢင်ႈႁႅၼ်းတေႁဵတ်းၵျွင်းၽြႃးဝႆႉတီႈ ၵွင်းလွႆၼၼ်ႉသေ မီးၸုမ်း KIA PDF ၶဝ် မႃးပၵ်းသဝ်းယူႇဝႆႉတီႈၼၼ်ႈ။ ဢမ်ႇပဵၼ်ၼႂ်းဝဵင်းလူင်တူင်ႈလႄႈ ႁိူၼ်းယေးၵူၼ်းမိူင်းပိုၼ်ႉတီႈတႄႉ ဢမ်ႇတုမ်ႉတိူဝ်ႉသင်ၼင်ႇၵဝ်ႇ။ ဢၼ်ၶဝ်ႈၵႂႃႇၶဝ်ႈတိုၵ်း တပ်ႉပၢင်သဝ်း KIA PDF ၼႆႉ မိူဝ်ႈလဵဝ် မီးယူႇသၢမ်ၸုမ်း ႁူမ်ႈၵၼ်သေ ၶဝ်ႈလေႃႇတိုၵ်းဝႆႉဢေႃႈ။ ၵူၼ်းပိုၼ်ႉတီႈဝဵင်းလူင်တူင်ႈၵေႃႉၼိုင်ႈ လၢတ်ႈၼင်ႇၼႆ။ ၵွပ်ႈၼႆလႄႈ ၸုမ်းသိုၵ်း KIA PDF လႄႈ သၢႆသိုၵ်းသိူဝ်ၽိူၵ်ႇ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ဢိၵ်ႇတင်း တပ်ႉသိုၵ်းၵူၼ်းမိူင်း ၼႂ်းပိုၼ်ႉတီႈသၢမ်ၸုမ်းၸိူဝ်းၼႆႉ ပဵၼ်ပၢင်တိုၵ်းၵၼ်ဝႆႉယူႇ။ ယဝ်ႉ သိုပ်ႇလၢတ်ႈထႅင်ႈဝႃႈ ဢဵၼ်ႁႅင်းသိုၵ်း တၢင်းၽၢႆႇသိုၵ်းၶၢင် KIA PDF မီးၵႃႈႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ႁဝ်းၶႃႈဢမ်ႇလႆႈႁူႉၸွမ်း။ ၵူၼ်းဢၼ်လႆႈႁၼ်ယၢမ်းဢၼ်ပဵၼ်ပၢင်တိုၵ်းမိူဝ်ႈဝႃးၵေႃႈ လၢတ်ႈၼႄဝႃႈ ၸုမ်းၶဝ်တေႃႇၵူၼ်းမၢတ်ႇၸဵပ်းၶဝ် ၵႂႃႇတၢင်းယွင်ႇပိၼ်ႇပုၼ်ႉ ဝႃႈၼႆဢေႃႈ လၢတ်ႈၼင်ႇၼႆ။ မိူဝ်ႈၼႂ်းဝၼ်းထီႉ 3 လိူၼ်ၸူႇလၢႆႇ ပူၼ်ႉမႃးၼႆႉၵေႃႈ ပၢင်တိုၵ်းတၢင်းတိုၵ်ႉသိုပ်ႇပဵၼ်ဝႆႉယူႇ တီႈတၢင်းၶွႆႈ ႁူၺ်ႈပၢင်ႇ ဢၼ်တပ်ႉသိုၵ်းၶၢင် KIA PDF ၶဝ် ဢၼ်သိုၵ်းၶၢင် KIA PDF ၶဝ် မႃးပိုတ်ႇလုမ်းသိုၵ်းၶဝ်ဝႆႉ ၼႂ်းၵႄႈဝၢၼ်ႈလူင်တူင်ႈ လႄႈ ဝၢၼ်ႈၵုင်းမၢၵ်ႇၼႃႉၼၼ်ႉယူႇ။ ၼႂ်းထုင်ႉၼွင်လူင်မႄႈမၢႆးၼၼ်ႉ တပ်ႉသိုၵ်းႁူမ်ႈပွင်း KIA PDF ၶဝ် ၵုမ်းၵမ်ဝႆႉ တႄႇဢဝ်ဝၢၼ်ႈၼမ်ႉမေႃႇၵၢၼ်ႇ ဢိၼ်းမီး လႄႈ လုၵ်ႉတီႈသဵၼ်ႈတၢင်းၽႄႁူၺ်ႈပၢင်ႇ တေႃႇထိုင်ၼႄႇၸၢပ်ႈ ၸႄႈဝဵင်းၽႃၵၢၼ်ႇ။ တပ်ႉသိုၵ်းမၢၼ်ႈၶဝ် ပိၵ်ႉဢိုတ်းသဵၼ်ႈတၢင်း ဢၼ်လုၵ်ႉတီႈတပ်ႉပၢင်သဝ်းသိုၵ်းလူင်တူင်ႈ ၵႂႃႇၸူးတၢင်းဝၢၼ်ႈ ဢၼ်တပ်ႉသိုၵ်း KIA PDF ၶဝ် ၵုမ်းၵမ်ဝႆႉၼၼ်ႉသေယဝ်ႉ ၼႂ်းၶၢဝ်းတၢင်းလိူၼ်ၼႆႉ တႃႇတေသိမ်းဢဝ်ၶိုၼ်းၼႃႈလိၼ်ထုင်ႉၼွင်လူင်မႄႈမၢႆးတင်းမူတ်း ၶဝ်တေၸႂ်ႉထူဝ်းသိုၵ်း လေႃႇတိုၵ်းမႃးႁၢဝ်ႈႁႅင်း။ တပ်ႉသိုၵ်းႁူမ်ႈတုမ် KIA PDF ၼႆႉ မိူဝ်ႈဢွၼ်တၢင်း ယၢမ်ႈပဵၼ်ၽၢႆႇတႄႇၵၢၼ်တိုၵ်းတေႃးမႃးသေတႃႉ တွၼ်ႈဝၢႆးလင်ၼႆႉ ၶဝ်ပဵၼ်ၽၢႆႇႁပ်ႉမိုဝ်းတိုၵ်းဝႆႉသေ ဢဝ်တီႈယူႇၼႃႈတီႈၵႅတ်ႇၶႄလွႆးလွႆး ဝႃႈၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 5၊ 7 လိူၼ် 2026 ၼႆႉ ယူႇတီႈတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA လႆႈၸတ်းႁဵတ်းပၢင်ၵႅဝ်ႈဝၼ်းၵေႃႇတင်ႈတပ်ႉသိုၵ်း ၶွပ်ႈၶူပ်ႇ 37 ပီ 1989 ထိုင် 2026 လႄႈ ပၢင်လူင်းၵၢၼ်သွၼ်ၵၢၼ်သိုၵ်း ပၢတ်ႈ 17 တီႈၼႂ်းတိူင်းၸႄႈၵႅင်း လႄႈ ၼႂ်းမိူင်းၶၢင် ၽွမ်ႉၵၼ်လၢႆလၢႆတီႈ။ ၼႂ်းၶၢဝ်းတၢင်း 37 ပီပူၼ်ႉမႃးၼႆႉ ယူႇတီႈတပ်ႉသိုၵ်းၸိုင်ႈတႆး SNA ၼႆႉ လႆႈၶွတ်ႇၽွတ်ႈၵေႃႇတင်ႈမီးမႃးလႆႈ တပ်ႉၸုမ်းလူင် ႁႃႈတပ်ႉၸုမ်းလႄႈ ငႃးသိုၵ်းသၢမ်ငႃးသေ ၶဝ်ႈတူင်ႉၼိုင်ဝႆႉ ၼႂ်းတိူင်းၸႄႈၵႅင်းပွတ်းၼိူဝ် မိူၼ်ၼင်ႇ ၸႄႈဝဵင်းၶမ်းတီႈ၊ ၸႄႈဝဵင်းတူပ်းမိုဝ်း တမူး၊ ၸႄႈဝဵင်းႁူမ်ႈမၢၵ်ႇလၢင်း ပၢင်ၵႆႇၽူႈ၊ ၸႄႈဝဵင်းၽွင်းပိၼ်ႇ၊ ၸႄႈဝဵင်းပၢၼ်းမွၵ်ႇလႄႈ ၸႄႈဝဵင်းဢိၼ်းတူဝ်ႇလႄႈ ၸႄႈမိူင်းၶၢင် မိူၼ်ၼင်ႇ မိူင်းယၢင်း၊ မိူင်းၵွင်း၊ ၼွင်လူင်မႄႈမၢႆ၊ ဢိၼ်းတူဝ်ႇၵျီး၊ ၸႄႈဝဵင်းၽႃၵၢၼ်ႉ၊ ဝဵင်းမႂ်ႇ ၸႃႉၵႂႃႇ ၸိူဝ်းၼႆႉလႄႈ ထႅင်ႈလၢႆလၢႆပိုၼ်ႉတီႈၼႆၶႃႈဢေႃႈ။ ၼႆႉၵေႃႈ တေပဵၼ်လွင်ႈတူင်ႉၼိုင်တပ်ႉသိုၵ်းတႆး SNA ၼႆၶႃႈ။ တႄႇတင်ႈၶိုၼ်ႈမႃး ၶၢဝ်းတၢင်း 37 ပီၵေႃႈ လီၵႂႃႇတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP ယူႇၶႃႈၼေႃႈ။ ပေႉၵိၼ်ၵူၼ်းမိူင်းလႄႈ ၵဵပ်းၶွၼ်ႇလွင်ႈလဵဝ်ၼႆၶႃႈ။ ၸိူဝ်းဝႃႈ ႁဝ်းၶႃႈတႅၵ်ႈၼိူင်းၵၼ် ပေႃးၼႆၸိုင် တေလႆႈဝႃႈ SSPP ၼႆႉ ပေႃးပဵၼ်ပီႈၼွင်ႉတႆးၼင်ႇၵၼ်ၶိုၼ်း ပေႃးၼႆၸိုင် မၼ်းတေဢမ်ႇမေႃၵဵင်ႇၸႂ်ၵူဝ်ၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပဵၼ်တၢင်ႇၶိူဝ်းတၢင်ႇၸုမ်း ပေႃးၼႆၸိုင် မၼ်းတေဢဝ်ၶေႃႈဢၢင်ႈဝႃႈ ပဵၼ်ဢူၺ်းလီၼႆၼၼ်ႉသေ ၶျေႃႉယွမ်းပိူၼ်ႈမႃးယူႇတႃႇသေႇၶႃႈၼေႃႈ။ ၵူၺ်းၵႃႈ ယုမ်ႇယမ်ဝႃႈ တၢင်းၼႃႈၼႆႉၵေႃႈ တေဢမ်ႇပဵၼ်ၸိူင်ႉၼၼ်ၵေႃႈ ၸၢင်ႈပဵၼ်လႆႈယူႇၼႆၶႃႈ။ တိုၼ်းသုတ်းမႃး ၶွပ်ႈၸႂ်ၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။